ၶိူဝ်းၵူၼ်းလႆႈၶိုၼ်းၶဵင်ႇတႃႉၸဝ်ႈၶုၼ်ၽီ ဢႃႇၼၢတ်ႈလႄႈၸႂ်လေႃးၽႃႉ ထိုင်တီႈပဵၼ်ၸဝ်ႈၶုၼ်ႁေႃၶမ်း ပဵၼ်ၵူၼ်းႁုၵ်ႉႁၢႆႉ လႄႈ ၸၢႆးၵေႃႉဢၼ်ယိပ်းၶိူင်ႈယိပ်းၶွင် မႁႃႇထဵပ်ႈ ၸိုင်လႆႈၵိူတ်ႇၶိုၼ်ႈမႃး လႄႈ လၢင်ႉၸိူဝ်ႉၶိူဝ်းသၢႆၸိူဝ်ႉၽၼ်း ၶုၼ်ႁေႃၶမ်း ထိုင်တီႈပေႃးသုတ်းသဵင်ႈ လႄႈ ဢပုမ်ႇဢၼ်ၼႆႉ တေလီထွမ်ႇလႄႈ တေမီးတၢင်းသိူဝ်းၸႂ်ၵၼ်တၢၼ်ႇႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၸၢႆးပေႃးရသုရၢမ်း။ ၵူၺ်းၵႃႈ ၸူဝ်ႈပႆႇၵႂႃႇထွမ်ႇဢပုမ်ႇၼႆႉ ၶႃႈႁဝ်းၶႂ်ႈတုၵ်းယွၼ်းထိုင် ၽူႈပၼ်ႁႅင်းႁဝ်းၶႃႈၵူႈၵေႃႉ ၶႅၼ်းတေႃႈၶဝ်ႈၵႂႃႇတီႈၼႂ်းတိၵ်ႉတွၵ်ႉယဝ်ႉ ၶဝ်ႈၵႂႃႇတႅမ်ႈႁႃဝႃႈ ဢပုမ်ႇလီထွမ်ႇၼႆသေ ၵႂႃႇတိတ်းတၢမ်းဝႆႉပၼ် ၶွင်ႉၶႃႈႁဝ်း တီႈၼႂ်းတိၵ်ႉတွၵ်ႉၽွင်ႈၶႃႈ။ ၶွင်ႉငဝ်ႈတိုၼ်းၶႃႈႁဝ်း တိုၼ်းတႅမ်ႈဝႆႉဝႃႈ ဢပုမ်ႇလီထွမ်ႇၼႆသေ ၶႅၼ်းတေႃႈတိတ်းတၢမ်းဝႆႉပၼ် ၶွင်ႉငဝ်ႈတိုၼ်းၶႃႈႁဝ်းၼႆသေၵမ်းၶႃႈၼႃ ၵူႈၵေႃႉ။ ၶႅၼ်းတေႃႈတိတ်းတၢမ်းယဝ်ႉ ၸွႆႈလႆႉၸွႆႈသျႄးပၼ်ၽွင်ႈၶႃႈ။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းၵၼ်ႇယႃႇသုၵၶျႃႉ ၸင်ႇလႆႈမီးၸဝ်ႈၶုၼ်ႁေႃၶမ်းပႃးၼိုင်ႈ ဢုပ်ႉပိူင်ႇဝၢၼ်ႈမိူင်းသေ လႄႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းပႃးၼႆႉၵေႃႈ ၸင်ႇလႆႈမီးလုၵ်ႈသၢဝ်ၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ သတ်ႉတယဝတ်ႉလီႇၼႆသေ ပဵၼ်ယိင်းသၢဝ်ဢၼ်ႁၢင်ႈလီတႄႉတႄႉ။ လႄႈ ဝၼ်းၼိုင်ႈ ၸင်ႇလႆႈမီးယသေႉပႃးၼိုင်ႈ ဢၼ်မီးၸိုဝ်ႈဝႃႈ ယသေႉလုၸိတ်ႉၼႆသေ မၼ်းၸင်ႇလႆႈမႃးယွၼ်းဢဝ်ၼၢင်းသတ်ႉတယဝတ်ႉလီႇၼႆႉ ၵႂႃႇပဵၼ်မေး။ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၶုၼ်ႁေႃၶမ်းၵေႃႈ ထၢင်ႇလဵၵ်ႉယသေႉပႃးၼၼ်ႉသေ ၸင်ႇလၢတ်ႈဝႃႈ ပေႃးၶႂ်ႈလႆႈလုၵ်ႈသၢဝ်ႁဝ်းၵႂႃႇပဵၼ်မေးၵေႃႈ ႁႃမႃႉၶၢဝ်ဢၼ်မီးႁူလမ်တႃႇ 1000 တူဝ် မႃးပဵၼ်ၶွင်ၽၢၵ်ႇၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ရသေႉလုၸိတ်ႉၵေႃႈ ဢမ်ႇဝူၼ်ႉၼမ်သင် ၸင်ႇလႆႈႁၢင်ႈႁႅၼ်းသေ လူႇတၢၼ်းလႄႈ ယွၼ်းသူးထိုင် ဢၼ်ပဵၼ်မႁႃႇထဵပ်ႈၶွင်ၼမ်ႉ ဢၼ်မီးၸိုဝ်ႈဝႃႈ ၽဝရုၼ်းၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်မႁႃႇထဵပ်ႈၼႆႉၵေႃႈ ၸင်ႇလႆႈႁဵတ်းပဵၼ် မႃႉၶၢဝ်ဢၼ်မီးႁူသီလမ် ၸွမ်းၼင်ႇယသေႉယွၼ်းၼၼ်ႉသေ လႄႈ ၵမ်းလိုၼ်းသုတ်း ဢၼ်ပဵၼ်ရသေႉလုၸိတ်ႉၵေႃႈ ၸင်ႇလႆႈဢဝ်ၼၢင်းသတ်ႉတယဝတ်ႉလီႇၼႆႉ မႃးပဵၼ်မေးသေ လႄႈ ၵမ်းၼၼ်ႉၵေႃႈ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇယူႇတီႈၼႂ်းထိူၼ်ႇ လႄႈ ဢၼ်ပဵၼ်ၼၢင်းသတ်ႉတယဝတ်ႉလီႇၼႆႉၵေႃႈ ၸင်ႇလႆႈမႃးလုမ်းလႃးတူၺ်းထိုင် ယသေႉလုၸိတ်ႉၼၼ်ႉယူႇတႃႇသေႇ လႄႈ ၵမ်းၼၼ်ႉ ယသေႉၼႆႉၵေႃႈ ၸင်ႇဢွၵ်ႇၸႂ်ၶႂ်ႈမီးလုၵ်ႈလႄႈ ၸင်ႇလႆႈႁဵတ်းၶဝ်ႈတိပ်ႉပၼ်ၵေႃႉပဵၼ်မေးမၼ်း။ ၵူၺ်းၵႃႈ ၸဝ်ႈယိင်းၼႆႉၵေႃႈ ၸင်ႇလႆႈတုၵ်းယွၼ်းႁႂ်ႈရသေႉၼႆႉ ႁဵတ်းပၼ်ပုၼ်ႈတႃႇၸဝ်ႈမႄႈၶဝ်ၽွင်ႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႉၵေႃႈ ၸင်ႇလႆႈႁဵတ်းၶဝ်ႈတိပ်ႉဢၼ်ၼႆႉ ၼမ်မႃးဢိတ်းၼိုင်ႈသေ လႄႈ ၸင်ႇႁဵတ်းတႃႇသွင်ဝၢၼ်ႇ လႄႈ ဝၢၼ်ႇၼိုင်ႈၼႆႉသမ်ႉ ပၼ်ႁႂ်ႈၵေႃႉပဵၼ်မေးမၼ်းၵိၼ် ပေႃးဝႃႈမီးလုၵ်ႈမႃး တေပဵၼ်ၽၢမ်းၽူႈဢၼ်မီးၼမ်ႉၵတ်ႉ လႄႈ ဝၢၼ်ႇထီႉသွင်ၼႆႉသမ်ႉ ပဵၼ်ပုၼ်ႈတႃႇၸဝ်ႈၼၢင်းမႄႈသီႇ ပေႃးၵိၼ်ယဝ်ႉ တေၵိူတ်ႇဢွၵ်ႇမႃးပဵၼ်ၸဝ်ႈၸၢႆးၽူႈဢၼ်မီးမုၼ်ၵၢမ်ႇပႃႇရမီႇသုင်။ ၵူၺ်းၵႃႈ သတိ ၶႅၼ်းတေႃႈယႃႇပေၵိၼ် ၽိတ်းဝၢၼ်ႇၵၼ်လႃးလႃး ဝၢၼ်ႇၽႂ်ဝၢၼ်ႇမၼ်းၼႆသေ မိူဝ်ႈဢၼ်ရသေႉလုၸိတ်ႉ သင်ႇလၢတ်ႈပၼ်မေးမၼ်းၸိူင်ႉၼင်ႇၼၼ်ယဝ်ႉယဝ်ႉၵေႃႈ မၼ်းၵေႃႈၸင်ႇလႆႈၶဝ်ႈၵႂႃႇတီႈၼႂ်းပႃႇထိူၼ်ႇသေ ပုၼ်ႈတႃႇတေၵႂႃႇၼင်ႈသမႃႇထိလႄႈ ယူႇၵတ်းၵတ်းယဵၼ်ယဵၼ်ၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ ဝၢႆးသေယသေႉလုၸိတ်ႉၼႆႉ ဢွၵ်ႇၵႂႃႇယဝ်ႉၵေႃႈ ဢၼ်ပဵၼ်ၼၢင်းသတ်ႉတယဝတ်ႉလီႇၵေႃႈ ၶဝ်ႈမိူဝ်းတီႈၼႂ်းဝၢင်းႁေႃ ပႃးဢဝ်ဝၢၼ်ႇၶဝ်ႈတိပ်ႉသွင်ဝၢၼ်ႇၼၼ်ႉ မိူဝ်းၸူးၵေႃႉပဵၼ်မေး။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈၽွင်းမၼ်းလၢတ်ႈၼႄလွင်ႈတၢင်းၶဝ်ႈသွင်ဝၢၼ်ႇၼႆႉ ဢၼ်ပဵၼ်ၸဝ်ႈၼၢင်းမႄႈသီႇသမ်ႉ ဢမ်ႇၶႂ်ႈလုၵ်ႈမၼ်းၵိူတ်ႇလုၵ်ႈဢွၵ်ႇမႃးပဵၼ်ၽၢမ်းၼႆသေ မၼ်းၵေႃႈၸင်ႇလႆႈယွၼ်းလႅၵ်ႈဝၢၼ်ႇၵၼ်တင်းလုၵ်ႈသၢဝ်မၼ်း။ မၼ်းၸင်ႇၶႂ်ႈလုၵ်ႈသၢဝ်မၼ်းၼႆႉ ၵိူတ်ႇလုၵ်ႈဢွၵ်ႇမႃးပဵၼ်ၵေႃႉဢွၼ်တၢင်းသုတ်းၵေႃႈ ပဵၼ်ၸဝ်ႈၸၢႆးၽူႈဢၼ်မီးမုၼ်ၵၢမ်ႇပႃႇရမီႇၼႆသေ လႄႈ ၵမ်းၼၼ်ႉ မိူဝ်ႈဢၼ်ၵေႃႉပဵၼ်မႄႈတုၵ်းယွၼ်းၸိူင်ႉၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းသတ်ႉတယဝတ်ႉလီႇၵေႃႈ ဢမ်ႇၶတ်းၶႂၢင်ၵၢင်ၸႂ်ၵေႃႉပဵၼ်မႄႈသင် ၸင်ႇလႆႈယွမ်းလႅၵ်ႈငၢႆႈငၢႆႈလီလီသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းသတ်ႉတယဝတ်ႉလီႇၵေႃႈ ၸင်ႇလႆႈၵိၼ်ၶဝ်ႈဝၢၼ်ႇထီႉသွင်ၼၼ်ႉၵႂႃႇသေ မိူဝ်ႈဢၼ်မိူဝ်းထိုင်တီႈႁိူၼ်းၶိုၼ်းၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းဢၼ်ၼႆႉ တီႈၵေႃႉပဵၼ်ၽူဝ် ဢၼ်ပဵၼ်ရသေႉလုၸိတ်ႉၼၼ်ႉ။ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ရသေႉလႆႈငိၼ်းၵေႃႈ ၸင်ႇလႆႈၸႂ်လမ်တႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ မိူဝ်ႈႁၼ်လွင်ႈဢူၼ်ႈဢွၼ်ႇလႄႈ ယွမ်းတၢင်းၽိတ်းၵေႃႉပဵၼ်မေးၼၼ်ႉ ဢၼ်ပဵၼ်ရသေႉလုၸိတ်ႉၵေႃႈ ဢမ်ႇဢဝ်တၢင်းၽိတ်းသင်သေ ၸင်ႇလႆႈဝၢင်းၶႂၢင်ႉပၼ်မေးမၼ်းယဝ်ႉ တႅပ်းတတ်းသဵၼ်ႈၸႂ် ပုၼ်ႈတႃႇတေႁဵတ်းပၼ်မေးမၼ်းဝၢၼ်ႇမႂ်ႇထႅင်ႈ။ ၵွပ်ႈပိူဝ်ႈဝႃႈ ရသေႉလုၸိတ်ႉၼၼ်ႉ မၼ်းၶႂ်ႈလုၵ်ႈမၼ်းဢၼ်ၵိူတ်ႇမႃး ၵေႃႉဢွၼ်တၢင်းသုတ်းၼၼ်ႉ ႁႂ်ႈပဵၼ်ၽၢမ်း ၽူႈဢၼ်တေသိုပ်ႇသၢႆၸိူဝ်ႉၽၼ်းၸိူဝ်ႉၶိူဝ်းၶွင်ၽၢမ်းမၼ်းၵႂႃႇထႅင်ႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ရသေႉလုၸိတ်ႉၵေႃႈ ၶတ်းၸႂ်ယူႇတင်းၶိုၼ်း ပုၼ်ႈတႃႇတေႁဵတ်းၶဝ်ႈတိပ်ႉပၼ်မေးမၼ်းၼႆသေ လႄႈ မိူဝ်ႈယၢမ်းၼင်ႇၼၼ် ၶဝ်ႈတိပ်ႉထႅင်ႈဝၢၼ်ႇၼိုင်ႈၼႆႉၵေႃႈ ၸင်ႇလႆႈၵိၼ်ၶဝ်ႈတွင်ႉၼၢင်းသတ်ႉတယဝတ်ႉလီႇၵႂႃႇသေ လႄႈ မိူဝ်ႈဢၼ်ၶၢဝ်းယၢမ်းႁိုင်ၵႂႃႇၵေႃႈ ဢၼ်ပဵၼ်ၼၢင်းသတ်ႉတယဝတ်ႉလီႇၵေႃႈ ၸင်ႇလႆႈၸပ်းတွင်ႉသေ မီးလုၵ်ႈပၼ်ရသေႉလုၸိတ်ႉလႄႈ ပဵၼ်ၽၢမ်းၸွမ်းၼင်ႇဢၼ်ၵၢင်ၸႂ်မၼ်းၶႂ်ႈပဵၼ်ၼၼ်ႉသေ လႄႈ ပဵၼ်ၽၢမ်းဢွၼ်ႇဢၼ်မီးၸိုဝ်ႈဝႃႈ ၸုမ်ႇထၵ်ႉၶၼီႇၼႆသေ လႄႈဢၼ်ပဵၼ်ၸုမ်ႇထၵ်ႉၶၼီႇၼႆႉၵေႃႈ မိူဝ်ႈၽွင်းမၼ်းၵေႃႉယႂ်ႇပဵၼ်မၢဝ်ႇမႃးယဝ်ႉၵေႃႈ ဢၼ်ပဵၼ်ၸုမ်ႇထၵ်ႉၶၼီႇၵေႃႈ ၸင်ႇလႆႈၵႂႃႇယွၼ်းဢဝ် ဢၼ်ပဵၼ်လုၵ်ႈၸဝ်ႈၶုၼ်ႁေႃၶမ်းမိူင်းၼိုင်ႈ ဢၼ်မီးၸိုဝ်ႈဝႃႈ ၼၢင်းရေႇၼုၵႃႇၼႆသေ လႄႈမိူဝ်ႈဢၼ်ၸုမ်ႇထၵ်ႉၶၼီႇလႄႈၼၢင်းရေႇၼုၵႃႇမႃးယူႇၸွမ်းၵၼ်သွင်ၵေႃႉၼၼ်ႉၵေႃႈ ဢၼ်ပဵၼ်ၶႃတင်းသွင်ၵေႃႈ မီးလုၵ်ႈၸွမ်းၵၼ်ပဵၼ်ၵူၼ်းၸၢႆးယူႇႁႃႈၵေႃႉ လႄႈၵေႃႉလိုၼ်းသုတ်းၼၼ်ႉ ၸင်ႇလႆႈမီးၸိုဝ်ႈဝႃႈ ပေႃးရသုရၢမ်းၼႆသေ မၼ်းၵေႃႈပဵၼ်တူဝ်လုၵ်ႉမႃးတီႈ ဢၼ်ပဵၼ်ၽြႃးၼႃႇရၢႆးၽေတူဝ်သေ လူင်းမႃးၵိူတ်ႇတီႈၼႂ်းမိူင်းၵူၼ်း ပုၼ်ႈတႃႇတေၵႅတ်ႇၶႄလွင်ႈလွတ်ႈၽေးမိူင်းၵူၼ်း ၼႂ်းဝၼ်းမိူဝ်းၼႃႈၼႆသေ လႄႈလွင်ႈၼိုင်ႈၼႆႉၵေႃႈ ဢၼ်ပဵၼ်ၸုမ်ႇထၵ်ႉၶၼီႇၵေႃႈ ၸင်ႇလႆႈၵျိူၵ်ႈလုၵ်ႈၸၢႆးၵေႃႉလိုၼ်းသုတ်းမၼ်းၼႆႉၼႃႇ ၵွပ်ႈပိူဝ်ႈဝႃႈမၼ်းပဵၼ်ၵူၼ်းဢၼ်မီးၼမ်ႉၵတ်ႉလႄႈႁတ်းႁၢၼ်တႄႉတႄႉ လႄႈဢၼ်ပဵၼ်ပေႃးရသုရၢမ်းၵေႃႈ သမ်ႉပၢႆပဵၼ်တပႄးၶွင်ၽြႃးဢီႇသူၼ်ထႅင်ႈလူးၵွၼ်ႇ ၵွပ်ႈပိူဝ်ႈပဵၼ်တပႄးတမ်းၸႂ်လႄႈ မၼ်းတေၶဝ်ႈထူပ်းၽြႃးဢီႇသူၼ်မိူဝ်ႈလႂ်ၵေႃႈလႆႈ လႄႈဢၼ်ပဵၼ်ၽြႃးဢီႇသူၼ်သမ်ႉပၢႆဢဝ်တွၵ်ႇတႃၶွၼ်သႅင် ဢၼ်ပဵၼ်ၶိူင်ႈယိပ်းၵတ်ႉၶႅၼ်ႇၼႆႉပၼ်မၼ်း လႄႈၵမ်းၼၼ်ႉၵေႃႈ ၸင်ႇလႆႈၶိုၼ်ႈၸိုဝ်ႈဢၼ်မီးၸိုဝ်ႈဝႃႈ ၸဝ်ႈပေႃးရသုရၢမ်းၼႆသေ ပဵၼ်ၽူႈဢၼ်တေၵႅတ်ႇၶႄသိုၵ်းႁုၵ်ႉႁၢႆႉၼႂ်းဝၼ်းမိူဝ်းၼႃႈ။ လွင်ႈတၢင်းတီႈဢၼ်ၽြႃးၼႃႇရၢႆးလႄႈၽေတူဝ်သေ လူင်းမႃးၵိူတ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းယၢမ်းမိူဝ်ႈလဵဝ်ၼႆႉ မီးၸဝ်ႈၶုၼ်ႁေႃၶမ်းႁုၵ်ႉႁၢႆႉလူင်ၵေႃႉၼိုင်ႈ လႄႈဢၼ်ပဵၼ်ၸဝ်ႈၶုၼ်ႁေႃၶမ်းပႃးၼၼ်ႉၵေႃႈ မီးၸိုဝ်ႈဝႃႈ ၸဝ်ႈၶုၼ်ႁေႃၶမ်းဢေႃးရၶျုၼ်းၼႆသေ ပဵၼ်ၸဝ်ႈၶုၼ်ႁေႃၶမ်းၽူႈဢၼ်ၵႅၼ်ႇၶႅင်လႄႈ မီးဢဵၼ်ႁႅင်းယိုင်ႈယႂ်ႇ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းဢၼ်ဢေႃးရၶျုၼ်းတိုၵ်ႉပဵၼ်ပၢၼ်လုၵ်ႈႁဵၼ်းၼၼ်ႉ မၼ်းၸင်ႇလႆႈၵႂႃႇပဵၼ်တပႄးၶွင်ၸဝ်ႈယသေႇ ဢထတ်ႉထတယသေ လႄႈဢၼ်ပဵၼ်ၸဝ်ႈယသေႇပႃးၼႆႉၵေႃႈ ပဵၼ်ၽူႈဢၼ်မီးၼမ်ႉၵတ်ႉလႄႈၵတ်ႉၶႅၼ်ႇတႄႉတႄႉဝႃႈဝႃႈ လႄႈမၼ်းၵေႃႈလႆႈႁပ်ႉၽွၼ်းတီႈၸဝ်ႈယသေႇၼႆႉ တႃႇၸဵတ်းၶေႃႈသေ ၶေႃႈထီႉၼိုင်ႈ မၼ်းတုၵ်းယွၼ်းႁႂ်ႈမၼ်းလႆႈမီးမိုဝ်းထိုင်လႆႈ 1000 မိုဝ်းသေ ပဵၼ်မိုဝ်းဢၼ်ၵႅၼ်ႇၶႅင် လႄႈၶေႃႈထီႉသွင်သမ်ႉ မၼ်းတုၵ်းယွၼ်းႁႂ်ႈမၼ်းၼႆႉလႆႈမီးလေႃႉမႃႉၶမ်း ၶႂ်ႈၶီႇဝိၼ်ၵႂႃႇတၢင်းလႂ်ၵေႃႈလႆႈ။ ၶေႃႈထီႉသၢမ် မၼ်းယွၼ်းႁႂ်ႈမီးၼမ်ႉၵတ်ႉ ၶပ်းၶိုင်ၽူႈဢၼ်ဢမ်ႇၸွမ်းတြႃး လူၺ်ႈလွင်ႈၸွမ်းတြႃးသေ ၶေႃႈထီႉသီႇ မၼ်းတုၵ်းယွၼ်းႁႂ်ႈမၼ်းၼႆႉလႆႈပဵၼ်ၽူႈဢၼ်မီးၸိုဝ်ႈသဵင်လိုဝ်းလင်တင်းသၢမ်လုၵ်ႈလႄႈ ယိုင်ႈယႂ်ႇလိူဝ်သေပိူၼ်ႈ လႄႈၶေႃႈထီႉႁႃႈ မၼ်းတုၵ်းယွၼ်းႁႂ်ႈမၼ်းၼႆႉလႆႈႁူႉၸၵ်းလွင်ႈလီလွင်ႈႁၢႆႉ ပုၼ်ႈတႃႇတေပဵၼ်ၸဝ်ႈၶုၼ်ႁေႃၶမ်းသိုပ်ႇၶၢဝ်းယၢဝ်း လႄႈၶေႃႈထီႉႁူၵ်း မၼ်းတုၵ်းယွၼ်းႁႂ်ႈမၼ်းမီးဢဵၼ်ႁႅင်းဢၼ်ယိုင်ႈယႂ်ႇလႄႈၶေႉၶဵင်ႇ ၽူႈၶဵၼ်လူၺ်ႈတီႈဢမ်ႇမီးဝၼ်းတူၵ်းသုမ်းလႆႈသေပွၵ်ႈ လႄႈၶေႃႈထီႉၸဵတ်း မၼ်းတုၵ်းယွၼ်းဝႃႈ သင်ၸိူင်ႉဝႃႈထိုင်ၶၢဝ်းဢၼ်မၼ်းတေလႆႈတၢႆ ႁႂ်ႈမၼ်းလႆႈတၢႆတႂ်ႈၼမ်ႉမိုဝ်းၵူၼ်းတီႈဢၼ်မီးၸိုဝ်ႈသဵင်လိုဝ်းလင်လႄႈ မုၼ်ၵၢမ်ႇပႃႇရမီႇယႂ်ႇလိူဝ်သေပိူၼ်ႈတင်းသၢမ်လုၵ်ႈ လႄႈမိူဝ်ႈၽွင်းမၼ်းလႆႈႁပ်ႉၽွၼ်းမၼ်းတႃႇတင်းၸဵတ်းၶေႃႈတဵမ်ထူၼ်ႈယဝ်ႉၵေႃႈ ၸင်ႇလႆႈမိူဝ်းဢုပ်ႉပိူင်ႇဝၢၼ်ႈမိူင်းထႅင်ႈၶၢဝ်းယၢဝ်းထိုင်ထႅင်ႈ 85000 ပီ လႄႈၵွပ်ႈပိူဝ်ႈလွင်ႈတိုၵ်းၶႅၼ်ႇလူင်မၼ်းၼႆႉသေ ၸိုဝ်ႈသဵင်လိုဝ်းလင်မၼ်းၸွတ်ႇတူဝ်ႈၵႂႃႇပဵၼ်တႃႇလၢႆမိူင်း လႄႈဢၼ်ပဵၼ်ၸိုဝ်ႈသဵင်ဢၼ်လိုဝ်းလင်လူင်မၼ်းၵေႃႈ ၸင်ႇလႆႈၵႂႃႇထိုင်ႁူၽီယၵ်ႉဢၼ်မီးၸိုဝ်ႈဝႃႈ ရႃႇဝၼၼႆသေ လႄႈမိူဝ်ႈယၢမ်းၼင်ႇၼၼ် ရႃႇဝၼလႆႈငိၼ်းၸိုဝ်ႈသဵင်ၶွင်ဢေႃးရၶျုၼ်းၵေႃႈ မၼ်းၸင်ႇၶႂ်ႈၸၢမ်းၽီမိုဝ်းၵၼ်တင်းဢေႃးရၶျုၼ်းၵမ်းလဵဝ် ဝႃႈၽႂ်တေပဵၼ်ၽၢႆႇပေႉၽၢႆႇသုမ်း လႄႈၵမ်းၼၼ်ႉ ဢၼ်ပဵၼ်ရႃႇဝၼၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်သိုၵ်းႁၢၼ်မၼ်းသေ ပုၼ်ႈတႃႇတေဢွၵ်ႇၶၢဝ်းတၢင်းၵႂႃႇႁႃဢေႃးရၶျုၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢေႃးရၶျုၼ်းဢမ်ႇလႆႈယူႇတီႈဝၢၼ်ႈမိူင်း မၼ်းတိုၵ်ႉၵႂႃႇမူၼ်ႈသိူဝ်းယူႇတီႈၼႂ်းပႃႇထိူၼ်ႇသေ ၵႂႃႇလိုဝ်ႈႁိူဝ်ႉၸႂ်။ ၵူၺ်းၵႃႈ ၽၢႆႇတၢင်းရႃႇဝၼၵေႃႈ ဢမ်ႇယွမ်းသုမ်းလႃးလႃး မိူဝ်ႈဢမ်ႇၺႃးတီႈဝၢၼ်ႈမိူင်းၵေႃႈ တေယွၼ်းၵႂႃႇသွၵ်ႈႁႃတီႈၼႂ်းပႃႇထိူၼ်ႇၼႆသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉလူင်ရႃႇဝၼၵေႃႈ ႁၢင်ႈႁႅၼ်းဢဝ်တပ်ႉသိုၵ်းသေ ၶႂ်ႈၸွမ်းႁွႆးဢေႃးရၶျုၼ်းသေ မိူဝ်ႈမႃးထိုင်သႂ်ႇတီႈလၢႆႁူၺ်ႈတီႈၼိုင်ႈၼၼ်ႉ ဢၼ်ပဵၼ်ဢေႃးရၶျုၼ်းၵေႃႈ ၸင်ႇလႆႈမႃးႁဵတ်းၶဵင်ႇၽီသေ ပုၼ်ႈတႃႇတေတိူင်ႇၵၢဝ်ႇထိုင်ၽြႃးဢီႇသူၼ် လႄႈယွၼ်းၽွၼ်းလီ ပုၼ်ႈတႃႇတေပဵၼ်ၽၢႆႇဢွင်ႇပေႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ မႅၼ်ႈၽွင်းမိူဝ်ႈဢေႃးရၶျုၼ်းတိုၵ်ႉလူင်းလဵၼ်ႈၼမ်ႉသေ လူၺ်ႈတီႈမိုဝ်းမၼ်းၼမ်ႁႅင်းၼႃႇသေ တဵင်ၼမ်ႉပဵၼ်ၽၢႆလူင်ဝႆႉသေ ဝၢႆးသေဢေႃးရၶျုၼ်းလဵၼ်ႈၼမ်ႉယဝ်ႉလႄႈ ၽိုၼ်လုၵ်ႉၶိုၼ်ႈၶိုၼ်းၼၼ်ႉၵေႃႈ ဢၼ်ပဵၼ်ၼမ်ႉၵေႃႈ ၸင်ႇလႆႈၵိုင်ႉၵၢင်ႉပုင်ႈလူင်းမႃးႁႅင်း လႄႈၵမ်းၼၼ်ႉၵေႃႈ ၵႂႃႇၽတ်ႉဢဝ်ဢၼ်ပဵၼ်ၽိုၼ်ၶူဝ်းလူႇၶွင်ရႃႇဝၼၼၼ်ႉသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽိုၼ်မွၵ်ႇၸိူဝ်းၼႆႉၵေႃႈ ပိၼ်ႈဝိူဝ်ႈလူင်းၵႂႃႇမူတ်းသေ ႁဵတ်းႁႂ်ႈဢၼ်ပဵၼ်တေႃးသၶွင်ရႃႇဝၼၼၼ်ႉ တႅၵ်ႇၶိုၼ်ႈမႃးသေ လႄႈၵမ်းၼၼ်ႉၵေႃႈ ႁၼ်တီႈယူႇဢေႃးရၶျုၼ်းၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်သိုၵ်းႁၢၼ်သေ ၶဝ်ႈလုမ်ႇတိုၵ်းပၢင်သဝ်းၶွင်ဢေႃးရၶျုၼ်းၵႂႃႇၵမ်းလဵဝ်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ပိူဝ်ႈဝႃႈဢေႃးရၶျုၼ်းဢမ်ႇတၼ်းလႆႈတင်ႈတူဝ်ဢီႈသင်သေ ထိုင်တီႈမၼ်းလႆႈတူၵ်းၸႂ်ၼႃႇ မိူဝ်ႈမီးတပ်ႉသိုၵ်းၵိုင်ႉၵၢင်ႉမႃးၽႃႇလေႃႇတိုၵ်းဢဝ်ၵမ်းလဵဝ်သေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ဢေႃးရၶျုၼ်းၵေႃႈ ၸင်ႇၼႅတ်ႈပွႆႇတူဝ်လူင်းၵႂႃႇၸွမ်းၼမ်ႉသေ ပုၼ်ႈတႃႇတေၵႂႃႇဢဝ်ၶိူင်ႈယိပ်းၵႄႈၶႅၼ်ႇမၼ်း လႄႈ မိူဝ်ႈယၢမ်းၼင်ႇၼၼ် ၵေႃႉဢၼ်ပဵၼ်ဢေႃးရၶျုၼ်း မႃးထိုင်တီႈၽင်ႇသေ ယိပ်းလႆႈဢၼ်ပဵၼ်ၶွၼ်ႉၵႄႈၶႅၼ်မၼ်းယဝ်ႉၵေႃႈ ဢမ်ႇပႂ်ႉသင် မၼ်းၵေႃႈၸင်ႇလႆႈၶဝ်ႈၵႂႃႇၶေႉၶဵင်ႇ ဢၼ်ပဵၼ်တပ်ႉသိုၵ်းၽီယၵ်ႉလူင်ပွၵ်ႈၼႆႉသေ ၵွပ်ႈပိူဝ်ႈလူၺ်ႈၼမ်ႉၵတ်ႉဢၼ်ၵတ်ႉၶႅၼ်ႇလူင်မၼ်းၼၼ်ႉသေ ဢေႃးရၶျုၼ်းၵေႃႈ ၸင်ႇလႆႈၶပ်းၶိုင်သိုၵ်းႁၢႆတၢႆၵႂႃႇတင်းမူတ်း လႄႈ သမ်ႉပၢႆၺွပ်းလႆႈတူဝ်လႃႇဝႃႇၼသေၵွၼ်ႇ။ မိူဝ်ႈဢၼ်ဢေႃးရၶျုၼ်းၺွပ်းလႆႈတူဝ်လႃႇဝႃႇၼၵေႃႈ ၸင်ႇလႆႈမတ်ႉၵိုၵ်းလေႃႉမႃႉၶမ်းသေ လၢၵ်ႈၶဝ်ႈၵႂႃႇတီႈၼႂ်းမိူင်း ပဵၼ်လွင်ႈၼႃႈလီဢၢႆတႄႉတႄႉ လႄႈ ၵမ်းလိုၼ်းသုတ်း ၸင်ႇလႆႈဢဝ်တူဝ်လႃႇဝႃႇၼၼႆႉ မႃးမတ်ႉတၢၵ်ႇလႅတ်ႇဝႆႉယူႇတီႈသဝ်ၽၢႆႇၼႃႈမိူင်းၼႆႉသေ ထိုင်တီႈၶၢဝ်းယၢမ်းပူၼ်ႉၵႂႃႇပဵၼ်လၢႆဝၼ်း ထိုင်တီႈလႃႇဝႃႇၼ ပေႃးၶႂ်ႈမုတ်ႉလိၼ်သေပၢႆႈယဝ်ႉ။ လႄႈ ၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈလိုဝ်းလင်ၵႂႃႇထိုင်ဢၼ်ပဵၼ်ၸဝ်ႈယသေႉၼႃႇရတမုၼိသေ မိူဝ်ႈဢၼ်ယသေႉၼႃႇရတမုၼိ လႆႈငိၼ်းၶၢဝ်ႇၵေႃႈ ၸင်ႇလႆႈမႃးယွမ်းတၢင်းၽိတ်းဢေႃးရၶျုၼ်း ၵွပ်ႈပိူဝ်ႈမၼ်းပဵၼ်သြႃႇၶွင်လႃႇဝႃႇၼသေ မိူဝ်ႈယၢမ်းၼင်ႇၼၼ် ဢေႃးရၶျုၼ်းၵေႃႈ သင်ႇႁႂ်ႈၵူၼ်းၵႂႃႇပွႆႇတူဝ်လႃႇဝႃႇၼသေ မိူဝ်ႈယၢမ်းၼင်ႇၼၼ် ၽီယၵ်ႉလႃႇဝႃႇၼၵေႃႈ ၸင်ႇလႆႈယွၼ်းၵၼ်ႇတေႃးထိုင်ဢေႃးရၶျုၼ်းသေ မိူဝ်ႈယၢမ်းၼင်ႇၼၼ် ဢေႃးရၶျုၼ်းႁၼ်ဝႃႈ လႃႇဝႃႇၼၵေႃႈ ဢမ်ႇၸႂ်ႈၵူၼ်းမိူၵ်ႈလိူင်ႇၵႃႈႁိုဝ် လႄႈ မေႃႁူႉတၢင်းၽိတ်းၶိုၼ်း ထိုင်တီႈဢေႃးရၶျုၼ်းလၢတ်ႈဝႃႈ တေဢဝ်ၼႆႉၵႂႃႇ လႃႇဝႃႇၼလႄႈ ဢေႃးရၶျုၼ်း တေဝႆႉမိူၼ်ၼင်ႇပီႈမိူၼ်ၼွင်ႉၵၼ်ၼႆသေ လႄႈ မိူဝ်ႈယၢမ်းၼင်ႇၼႆ ဢၼ်ပဵၼ်ဢေႃးရၶျုၼ်း လႆႈဢွင်ႇပေႉၽီယၵ်ႉလႃႇဝႃႇၼပွၵ်ႈၼႆႉၵေႃႈ ၸင်ႇႁဵတ်းႁႂ်ႈၸိုဝ်ႈသဵင်မၼ်း လႆႈၵုၼ်းၶိုၼ်ႈၵႂႃႇထိုင်တႃႇလၢႆမိူင်းသေ ၸိုဝ်ႈသဵင်မၼ်းယိုင်ႈယႂ်ႇမႃးလိူဝ်သေၵဝ်ႇ။ လႄႈ ယွၼ်ႉပိူဝ်ႈၸိုဝ်ႈသဵင်မၼ်းၼႆႉသေ ၸင်ႇႁဵတ်းႁႂ်ႈၵူႈၵေႃႉယုမ်ႇယမ်လႄႈၼပ်ႉယမ်မၼ်း မိူဝ်ႈမီးပၼ်ႁႃၵေႃႈ တေႁွင်ႉမၼ်းမႃးၵႄႈၶႆပၼ်ယူႇတႃႇသေႇ။ ၵူၺ်းၵႃႈ ဢၼ်ပဵၼ်ဢေႃးရၶျုၼ်းၼႆႉ တေဢဝ်ၸၼ်ႉထၢၼ်ႈၽၢမ်းၼၼ်ႉ ယူႇၽၢႆႇတႂ်ႈၸၼ်ႉထၢၼ်ႈၸဝ်ႈၶုၼ်ႁေႃၶမ်းသေ ၽၢႆႇၽၢမ်းၼၼ်ႉ တေလႆႈပဵၼ်ၽၢႆႇယွမ်းယူႇတႃႇသေႇ။ လႄႈ မီးယူႇဝၼ်းၼိုင်ႈ မိူဝ်ႈဢၼ်ဢေႃးရၶျုၼ်းၼႆႉ ၵႂႃႇလီတီႈၼႂ်းထိူၼ်ႇသေ လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ဢေႃးရၶျုၼ်းၵေႃႈ ၸင်ႇလႆႈမႃးထိုင်သႂ်ႇတီႈဢၼ်ပဵၼ်တီႈယူႇၶွင်ရသေႉ ၸူမ်ထၵ်ႉၶၼီႇ လႄႈ ၼၢင်းရေႇၼုၵႃႇသေ လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၽၢမ်းသမ်ႉဢမ်ႇယူႇ လႄႈ မီးၼၢင်းရေႇၼုၵႃႇၵႃႈၼၼ်ႉၵူၺ်း ဢွၵ်ႇမႃးႁပ်ႉဢၼ်ပဵၼ်ဢေႃးရၶျုၼ်း လႄႈ ၼႂ်းၶၢဝ်းယၢမ်းၼၼ်ႉ ၼၢင်းရေႇၼုၵႃႇၵေႃႈ ဢဝ်ဝူဝ်းၵႄႈၶႅၼ်မၼ်း မႃးႁုတ်ႈၼမ်ႉၼူမ်းဢွၵ်ႇမႃး ၶႂ်ႈႁႂ်ႈမၼ်းပဵၼ်ၼမ်ႉဝၢၼ် ၼမ်ႉထၢၼ် ၼမ်ႉဢွႆႈ ဢီႈသင်ၵေႃႈလႆႈမူတ်း။ ၼႂ်းၶၢဝ်းယၢမ်းၼၼ်ႉသမ်ႉ ဢၼ်ပဵၼ်ဢေႃးရၶျုၼ်းသမ်ႉ ဢွၵ်ႇၸႂ်ၶႂ်ႈလႆႈဝူဝ်းတူဝ်ၼႆႉ မိူဝ်းဝႆႉတီႈၼႂ်းဝၢင်းႁေႃ လႄႈ ၵမ်းၼၼ်ႉၵေႃႈ ဢေႃးရၶျုၼ်း ၸင်ႇလႆႈယွၼ်းဢဝ်ၶူဝ်းၶွင်ဢမူၺ်ႇမၼ်းတင်းမူတ်း ပုၼ်ႈတႃႇတေလႅၵ်ႈဢဝ်ဝူဝ်းတူဝ်ၼႆႉၼႆသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းရေႇၼုၵႃႇၵေႃႈ ၸင်ႇလၢတ်ႈဝႃႈ ၶႃႈၼၢင်းပၼ်ၵႂႃႇဢမ်ႇလႆႈ၊ ၸဝ်ႈႁဝ်းပဵၼ်ၽူႈဢၼ်မီးမုၼ်ၵၢမ်ႇပႃႇရမီႇ လႄႈ ယိင်ႈယႂ်ႇလိူဝ်သေပိူၼ်ႈၼႂ်းမိူင်း။ ၵူၺ်းၵႃႈဝႃႈ ႁဝ်းၼႆႉသမ်ႉပဵၼ်ၵူၼ်းၽၢၼ် ႁႃၸဝ်ႉၵိၼ်ၶမ်ႈ၊ ပေႃးဢမ်ႇမီးဝူဝ်းတူဝ်ၼႆႉၸိုင် ႁဝ်းၵေႃႈတေဢမ်ႇလႆႈၵိၼ်ဢီႈသင် ဢၼ်ဝၢၼ်ဢၼ်ၸဵမ်းယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢေႃးရၶျုၼ်းၵေႃႈ ပၼ်ၶေႃႈၵႂၢမ်းထႅင်ႈၶေႃႈၼိုင်ႈဝႃႈ မၼ်းတေယွၼ်းဢဝ်လုၵ်ႈဝူဝ်းတူဝ်ၼႆႉမိူဝ်း ပေႃးၼၼ်ၼႆသေ ၵူၺ်းၵႃႈဝႃႈ ဢၼ်ပဵၼ်ၼၢင်းရေႇၼုၵႃႇၵေႃႈ ယင်းတွပ်ႇထဵင်ဢေႃးရၶျုၼ်းယူႇႁဵတ်းၼၼ်သေ လၢတ်ႈဝႃႈ ဢမ်ႇၶႂ်ႈမႄႈလႄႈလုၵ်ႈမၼ်းလႆႈၽၢတ်ႇၵၼ်။ ၵူၺ်းၵႃႈ ၵမ်းၼၼ်ႉ ဢေႃးရၶျုၼ်းလၢတ်ႈဝႃႈ ၶုၼ်ႁေႃၶမ်းယိင်ႈယႂ်ႇၸိူင်ႉၼင်ႇမၼ်း ၶႂ်ႈလႆႈဢီႈသင်ၵေႃႈ တွင်ႈလူဝ်ႇလႆႈၼႆသေ သင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ ၽၼ်းပႅတ်ႈတူၼ်ႈမႆႉ တီႈဢၼ်ၸမ်ႁိူၼ်းၶွင်ယသေႉ သူမ်ထၵ်ႉၶၼီႇၼၼ်ႉ ပႅတ်ႈတင်းမူတ်းသေ ၺွပ်းဢဝ်ဝူဝ်းဢွၼ်ႇတူဝ်ၼႆႉ မိူဝ်းၸွမ်းမၼ်းတီႈၼႂ်းဝၢင်းႁေႃ။ လႄႈ ဢၼ်ပဵၼ်ၼၢင်းရေႇၼုၵႃႇၼႆႉၵေႃႈ ၸင်ႇလႆႈၼင်ႈႁွင်ႉႁႆႈယူႇၵေႃႉလဵဝ်။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽၢမ်းၶွင် သူမ်ထၵ်ႉၶၼီႇ လႄႈ တင်းလုၵ်ႈၸၢႆးမၼ်း တင်းႁႃႈၵေႃႉၵေႃႈ ဢွၼ်ၵၼ်ပွၵ်ႈမႃးထိုင်ႁိူၼ်း။ ၵမ်းၼၼ်ႉ ဢၼ်ပဵၼ်ၼၢင်းရေႇၼုၵႃႇၵေႃႈ တုၵ်းယွၼ်းႁႂ်ႈ သူမ်ထၵ်ႉၶၼီႇၼၼ်ႉ ၵႂႃႇႁိမ်ဢဝ်ဝူဝ်းဢွၼ်ႇတူဝ်ၼၼ်ႉမႃးၶိုၼ်း ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈမႄႈလႄႈလုၵ်ႈမၼ်းလႆႈၽၢတ်ႇၵၼ်။ ၵူၺ်းၵႃႈဝႃႈ ဢၼ်ပဵၼ်ၽၢမ်း သူမ်ထၵ်ႉၶၼီႇၼၼ်ႉသမ်ႉ ပဵၼ်ၽၢမ်းတီႈဢမ်ႇၶႂ်ႈမီးပၼ်ႁႃ၊ မၼ်းၸင်ႇလၢတ်ႈပွပ်ႇၸႂ်မေးမၼ်းဝႃႈ ပွႆႇၶဝ်ၵႂႃႇသေ ယႃႇပေၸႂ်တိတ်းႁွႆႈသင်။ ၵူၺ်းၵႃႈ ဢၼ်ပဵၼ်ၼၢင်းရေႇၼုၵႃႇၼႆႉ ဢမ်ႇယွမ်း ၸင်ႇလႆႈၵႂႃႇတုၵ်းယွၼ်းႁႂ်ႈၵေႃႉဢၼ်ပဵၼ်လုၵ်ႈၵေႃႉလိုၼ်းသုတ်းမၼ်းၼၼ်ႉ ၵႂႃႇၺွပ်းဢဝ်ဝူဝ်းဢွၼ်ႇၶဝ် ပွၵ်ႈမႃးႁိူၼ်းၶိုၼ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ် ပေႃႈရသုရၢမ်းၵေႃႈ ၸင်ႇလႆႈဢဝ်ဢၼ်ပဵၼ်တႃမၢတ်ႇသႅင်မၼ်း လႄႈတင်းပိုၼ်ၵၢင်ႇၵႄႈၶႅၼ်မၼ်းယဝ်ႉ လိုပ်ႈလမ်းၸွမ်းဢေႃးရၶျုၼ်းၵမ်းလဵဝ်သေ လႄႈ ၵမ်းၼၼ်ႉၵေႃႈ မိူဝ်ႈမႃးထိုင်ၵေႃႈ ဢၼ်ပဵၼ်ပေႃႈရသုရၢမ်းၵေႃႈ ၸင်ႇလႆႈမႃးၶဵင်ႇထႃႈဢေႃးရၶျုၼ်းသေ ထိုင်တီႈဢေႃးရၶျုၼ်းဝူၼ်ႉဝႃႈ မၼ်းတေသင်ႇသွၼ်လုၵ်ႈဢွၼ်ႇ မိူဝ်ႈဝၼ်းသိုၼ်းၼႆႉၼႆသေ ၵူၺ်းၵႃႈဝႃႈ ယင်းဢမ်ႇတၼ်းလႆႈထိုင်မိုဝ်း။ ၵူၺ်းၵႃႈဝႃႈ ဢၼ်ပဵၼ် ပေႃႈရသုရၢမ်းၵေႃႈ ပိုတ်းဢဝ်ပိုၼ်ၵၢင်ႇသႅင်မၼ်းသေ ထိုင်တီႈၵႂႃႇတတ်းပႅတ်ႈ ဢၼ်ပဵၼ်ၶႅၼ် 1000 ၶႅၼ်ၶွင်ဢေႃးရၶျုၼ်းၼၼ်ႉ လႆႈပုတ်းၶၢတ်ႇၵႂႃႇပႅတ်ႈမူတ်း လိူဝ်သွင်ၶႅၼ်ၵူၺ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ် ပေႃႈရသုရၢမ်းၵေႃႈ ဢမ်ႇပၼ်ႁႂ်ႈဢေႃးရၶျုၼ်းၼႆႉ တၼ်းတင်ႈတူဝ် ဢဝ်တႃမၢတ်ႇသႅင်မၼ်း ၽၢတ်ႇၵႂႃႇထႅင်ႈၵမ်းၼိုင်ႈသေ တတ်းဢဝ်ဢၼ်ပဵၼ်ၵွၵ်းႁူဝ်ဢေႃးရၶျုၼ်းၼၼ်ႉ ယၢတ်ႇတူၵ်းမႃႇမၼ်းသေ တၢႆၵႂႃႇတီႈၼၼ်ႈၵမ်းလဵဝ်။ ၵူၺ်းၵႃႈဝႃႈ ဢၼ်ပဵၼ်ၸိူဝ်ႉၶိူဝ်း ဢၼ် ဢေႃးရၶျုၼ်းၼၼ်ႉၵေႃႈ ဢမ်ႇယွမ်းလႃးလႃး ႁၢင်ႈႁႅၼ်းဢဝ်တပ်ႉသိုၵ်းသေ မႃးၽဝ်ပႅတ်ႈတီႈယူႇၶွင်ယသေႉ ၶျူမ်ထၶၼီႇ ဢၼ်ပဵၼ်ပေႃႈၶွင်ပေႃးရသုရၢမ်းၼၼ်ႉ လႆႈတၢႆၵႂႃႇပႅတ်ႈတင်းမူတ်း။ ၼႂ်းၶၢဝ်းယၢမ်းၼႆႉၵေႃႈ ဢၼ်ပဵၼ်ပေႃးရသုရၢမ်းၵေႃႈ ၸင်ႇလႆႈၸဵပ်းၸႂ်တႄႉတႄႉဝႃႈဝႃႈသေ ၸွမ်းၶႃႈႁႅမ်ပႅတ်ႈၸိူဝ်ႉၶိူဝ်းၸဝ်ႈၶုၼ်ႁေႃၶမ်းဢေႃးရၶျုၼ်း ဢၼ်ပဵၼ်ၵူၼ်းၸၢႆးၼၼ်ႉ ထိုင်တီႈပေႃးသုတ်းသဵင်ႈသေ ၸင်ႇလႆႈမႃးယူႇတီႈၼႂ်းပႃႇထိူၼ်ႇသေ ၵမ်သိၼ်ၵမ်ထမ်း ဢမ်ႇယုမ်ႇၸွမ်းလွင်ႈမိူင်းၵူၼ်းထႅင်ႈယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉ တီႈၼႂ်းႁၢင်ႈႁေႃ မီးၵူၼ်းယိင်းၵူၺ်းယဝ်ႉ ဢမ်ႇမီးၵူၼ်းၸၢႆးထႅင်ႈလႄႈ ဢမ်ႇမီးၽႂ်တႃႇတေၶိုၼ်ႈၼင်ႈလႄႈ တူၺ်းထိုင်လုမ်းလႃးဝၢၼ်ႈမိူင်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းတင်းမူတ်း တီႈၼႂ်းဝၢၼ်ႈမိူင်းၵေႃႈ ၸင်ႇလႆႈၵႂႃႇတုၵ်းယွၼ်းထိုင်ၽၢမ်းၶဝ်တင်းလၢႆ ႁႂ်ႈႁဵတ်းသၢင်ႈပဵၼ် လုၵ်ႈဢွၼ်ႇမႃးပၼ်ၶဝ်တီႈၼႂ်းတွင်ႉ။ ၵူၺ်းၵႃႈ လုၵ်ႈဢွၼ်ႇဢၼ်ၵိူတ်ႇမႃးၼၼ်ႉ ႁႂ်ႈပဵၼ်ၸိူဝ်ႉၶိူဝ်းၶွင်ၸဝ်ႈၽူဝ်ၶဝ်ၶိုၼ်းၼႆသေ လႄႈ လွင်ႈၼႆႉၵေႃႈ ၸင်ႇႁဵတ်းႁႂ်ႈဝၢၼ်ႈမိူင်း လႆႈမီးၽူႈသိုပ်ႇပုတ်ႈၼင်ႈပႃႇလၢင်ႇဝၢၼ်ႈမိူင်းၵႂႃႇၶိုၼ်းယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၶွင်ပေႃးရသုရၢမ်း တီႈၶၢဝ်းလႅဝ်မႃးပိၼ်ႇပဵၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၶႃႈယႂ်ႇၼမ်သေၵမ်းၶႃႈ။ ထူပ်းၵၼ်တီႈၼႂ်းဢပုမ်ႇမႂ်ႇတၢင်းၼႃႈၶႃႈ။ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။